မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 11 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈပၵ်းပိူင်မၢႆမီႈ ၽွင်းၶၢဝ်းသွၼ်းၼမ်ႉၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ ႁွတ်ႈထိုင်မႃးၶိင်ႇၶၢဝ်းပွႆးသွၼ်းၼမ်ႉယဝ်ႉၼႆၶႃႈ။ ၼင်ႇႁိုဝ် ၽွင်းပွႆးသွၼ်းၼမ်ႉၼႆႉ ႁႂ်ႈႁဝ်းၶႃႈလႆႈၵျေႃႇမူၼ်ႈသိူဝ်းၸႂ်သေၵေႃႈ လွတ်ႈၽေးလွတ်ႈလၢၼ်ႇ လွတ်ႈၵူႈမဵဝ်းမဵဝ်းၼၼ်ႉၼႆၶႃႈ။ ၶေႃႈထီႉၼိုင်ႈၶႃႈ မီးပၵ်းပိူင်ဢွၵ်ႇမႃးဝႃႈ သင်ၸိူဝ်ႉၼင်ႇဝႃႈ ႁဝ်းၶႃႈႁူတ်းၼမ်ႉ ၵူၼ်းတီႈဢၼ်ပိူၼ်ႈဢမ်ႇယွမ်းလဵၼ်ႈၼမ်ႉ ဢမ်ႇၶႂ်ႈလဵၼ်ႈၼမ်ႉၼၼ်ႉၼႆ ၸၢင်ႈၺႃးတၢမ်ႇၼႆၶႃႈဢေႃႈ။ သင်ဝႃႈႁဝ်းၶႃႈဢဝ်ၼမ်ႉႁူတ်းသႂ်ႇ ၵူၼ်းတီႈဢၼ်ပိူၼ်ႈဢမ်ႇၽွမ်ႉတီႈတေလဵၼ်ႈၼမ်ႉ မိူၼ်ၸိူင်ႉၼင်ႇၵူၼ်းတီႈဢၼ်ပိူၼ်ႈတိုၵ်ႉၵႂႃႇႁဵတ်းၵၢၼ်ႁႃႉ ဢမ်ႇၼၼ်ၵေႃႈ ႁေႃႈလူတ်ႉၶိူင်ႈယူႇလႄႈ ၸိူဝ်းၼႆႉၶႃႈ။ မၢင်ပွၵ်ႈမၢင်လႂ်တႄႉၵေႃႈ ႁဝ်းၵေႃႈယဝ်ႉယွၵ်ႇပိူၼ်ႈၶႃႈၼေႃႈ ၶႂ်ႈႁူတ်းပိူၼ်ႈဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၸွင်ႇမႅၼ်ႈၶႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ မၼ်းမီးပၵ်းပိူင်ဢွၵ်ႇမႃးယဝ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇႁူတ်းမႅၼ်ႈၺႃး ၵူၼ်းတီႈဢၼ်ပိူၼ်ႈဢမ်ႇၽွမ်ႉတီႈတေၶႂ်ႈလဵၼ်ႈၼမ်ႉၸွမ်းႁဝ်းၼၼ်ႉ ၸၢင်ႈၺႃးတၢမ်ႇၶွၵ်ႈဢမ်ႇပူၼ်ႉ 1 လိူၼ် မႂ်ငိုၼ်းဢမ်ႇပူၼ်ႉ 10,000 ဝၢတ်ႇ ဢမ်ႇၼၼ်ၵေႃႈ တင်းၺႃးတၢမ်ႇၶွၵ်ႈလႄႈ ၺႃးမႂ်ငိုၼ်းၼႆၶႃႈ။ လိူဝ်သေၼၼ်ႉၶႃႈၼေႃႈ သင်ၸိူဝ်ႉၼင်ႇဝႃႈ ၶူဝ်းၶွင်ပိူၼ်ႈၵွႆၶႃႈၼေႃႈ ၾူၼ်းၵွႆဝႃႈသင်ဝႃႈၸိူဝ်းၼႆႉ ငိုၼ်းပိူၼ်ႈယမ်းၵႂႃႇဝႃႈသင်ဝႃႈၸိူဝ်းၼႆႉၼႆၵေႃႈ တေၸၢင်ႈၺႃးၶွၵ်ႈဢမ်ႇပူၼ်ႉ 3 လိူၼ် မႂ်ငိုၼ်းဢမ်ႇပူၼ်ႉ 60,000 ဝၢတ်ႇၼႆၶႃႈ။ ၼႆႉပဵၼ်ၶေႃႈထီႉၼိုင်ႈၶႃႈၼေႃႈ။ ဢေႃႈၶႃႈ ၵွပ်ႈပိူဝ်ႈၼၼ်လႄႈ မိူဝ်ႈၽွင်းတီႈႁဝ်းၶႃႈလဵၼ်ႈၼမ်ႉၼႆႉၼႆၸိုင် ႁဝ်းၶႃႈလူဝ်ႇလႆႈႁူႉဝႃႈ ၵူၼ်းၵေႃႉဢၼ်တီႈႁဝ်းၶႃႈတေႁူတ်းၼၼ်ႉ ပိူၼ်ႈၽွမ်ႉတီႈတေလဵၼ်ႈၼမ်ႉၸွမ်းႁဝ်းၼေႃႈ။ ပေႃးပဵၼ်လႆႈတႄႉၵေႃႈ ႁဝ်းၶႃႈလူဝ်ႇလႆႈၵႂႃႇတွင်ႈတၵ်ႉ ယွၼ်းႁူတ်းၼမ်ႉဢိတ်းၼိုင်ႈၼၼ်ႉၼႃႇၼေႃႈ။ ပေႃးပိူၼ်ႈဝႃႈ ဢေႃႈ ႁူတ်းလႆႈၶႃႈၼႆ ႁဝ်းၶႃႈၸင်ႇႁူတ်းၼႆႉတေလီၶႃႈ။ ပေႃးပိူၼ်ႈလၢတ်ႈဝႃႈ ႁဝ်းတေၵႂႃႇႁဵတ်းၵၢၼ်ၵွၼ်ႇ ယႃႇပေႁူတ်းၶႃႈလႄႈၼႆၵေႃႈ ႁဝ်းယႃႇပေႁူတ်းယဝ်ႉၼႆၶႃႈၼေႃႈ။ ပွႆႇပိူၼ်ႈၵႂႃႇႁဵတ်းၵၢၼ်သေၼႆၶႃႈ။ ၵမ်းၼႆႉမႃးထႅင်ႈၶေႃႈထီႉသွင်ၶႃႈ မဝ်းယဝ်ႉၶပ်းလူတ်ႉၶပ်းၵႃးၼေႃႈ။ ပီႈၼွင်ႉႁဝ်းၶႃႈ ၸွင်ႇဝူၼ်ႉမႅၼ်ႈၶႃႈႁိုဝ်ၼႆၶႃႈဝႃႈ ပေႃးဝႃႈႁွတ်ႈထိုင်မႃး ပီမႂ်ႇဝႃႈ ၶၢဝ်းသွၼ်းၼမ်ႉ ပီလႂ်ၵေႃႈ ပဵၼ်ၽေးၵိုင်ႉၵၢင်ႉၶႃႈၼေႃႈ။ ၵူၼ်းလူႉသဵင်ႈ ၵူၼ်းမၢတ်ႇၸဵပ်းၼႆၼႆႉ မီးယူႇၵူႈပီပီၼႆဢေႃႈ။ ၼင်ႇႁိုဝ်တေၵႄႈလိတ်ႈပၼ်ႁႃလႆႈၸိူင်ႉၼၼ်ၼၼ်ႉၼႆ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈလႆႈဢွၵ်ႇပၵ်းပိူင်မႃးၶႃႈၼေႃႈဝႃႈ သင်ၸိူဝ်ႉၼင်ႇဝႃႈ ၵိၼ်လဝ်ႈ ၵိၼ်ဢႅလ်ႇၵေႃႇႁေႃး ပေႃးဝႃႈၸဝ်ႈၼႃႈတီႈၶဝ်တႅၵ်ႈၼိူင်း တႅၵ်ႈတူၺ်းဢႅလ်ႇၵေႃႇႁေႃးၼႂ်းလိူတ်ႈၼၼ်ႉ မၼ်းပူၼ်ႉ 50 မီႇလီႇၵရမ်ႇ ပေႃးဝႃႈၼႆၸိုင် တေၸၢင်ႈၺႃးတၢမ်ႇၶွၵ်ႈဢမ်ႇပူၼ်ႉ 1 ပီ မႂ်ငိုၼ်း 5,000 ထိုင် 20,000 ဝၢတ်ႇ ဢမ်ႇၼၼ်ၵေႃႈ တင်းတၢမ်ႇၶွၵ်ႈလႄႈ တၢမ်ႇမႂ်ငိုၼ်း ႁဵတ်းၼႆၶႃႈ။ ပေႃးယဝ်ႉၵေႃႈ တေယိုတ်းပႃးဝႂ်ၶပ်းၶီႇ ႁဵတ်းၸိူင်ႉၼႆၶႃႈ။ ႁဵတ်းၵေႃႈ သင်ၸိူဝ်ႉၼင်ႇဝႃႈ ၸဝ်ႈၵဝ်ႇႁေႃႈလူတ်ႉၵႃးၶႃႈၼေႃႈ ၵႂႃႇၽႃႇတမ်သႂ်ႇပိူၼ်ႈ မၢတ်ႇၸဵပ်း ဢမ်ႇၼၼ် လူႉသဵင်ႈသၢႆၸႂ် ပေႃးဝႃႈၼႆၸိုင် ၸဝ်ႈၵဝ်ႇၼၼ်ႉ တေၸၢင်ႈၺႃးတၢမ်ႇၶွၵ်ႈ သုင်သုတ်းထိုင် 10 ပီ ၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်လီလႆႈၾၢင်ႉတႄႉၵေႃႈ မိူဝ်ႈၽွင်းဝႃႈ ၸဝ်ႈၵဝ်ႇၵိၼ်ၵျေႃႇလေႃႇၵွၵ်းယဝ်ႉ ယႃႇပေႁေႃႈလူတ်ႉၵႃးသေၵမ်းၼႆၶႃႈၼေႃႈ။ သင်ဝႃႈလူဝ်ႇၵႂႃႇတႂ်ႈၵႂႃႇၼိူဝ်ၼႆၵေႃႈ ႁႂ်ႈၶီႇၵႃးႁပ်ႉၸၢင်ႈႁႃႉ ဢမ်ႇၼၼ်ၵေႃႈ ႁွင်ႉဢူၺ်းၵေႃႉ ၵူၼ်းတီႈႁေႃတီႈႁိူၼ်း ႁပ်ႉသူင်ႇပၼ်လႄႈၼႆၼေႃႈ။ ၵႆၽေးႁႂ်ႈလႆႈၸၢင်ႈဝႄႈၽေးဝႆႉၵွၼ်ႇၼႆၶႃႈ။ ၶေႃႈထီႉသၢမ်ၶႃႈၼေႃႈ ဢဝ်ၵွင်ႈသိတ်းၼမ်ႉၼႆႉ သိတ်းသႂ်ႇပိူၼ်ႈ ဢမ်ႇၼၼ်ၵေႃႈ ဢဝ်ၼမ်ႉဝူၺ်ႇႁၢင်ႈႁူတ်းသႂ်ႇပိူၼ်ႈ ႁဵတ်းၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၵွင်ႈသိတ်းၼမ်ႉၼႆၼေႃႈ ပေႃးဝႃႈထိုင်ၶၢဝ်းလိူၼ် 5 မႃးၼႆ ပိူၼ်ႈၵေႃႈတေသူင်ႇၸႂ်ႉသူင်ႇလဵၼ်ႈၵၼ်ၶႃႈၼေႃႈ။ ၵွပ်ႈပိူဝ်ႈမၼ်းမိူၼ်ၸိူင်ႉဝႃႈ ၸိုဝ်ႈၸႂ်ႈဝႆႉ လႅပ်ႈၵျေႃႇဝႆႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ၾၢႆႇၽူႈမီးပုၼ်ႈၽွၼ်းၶဝ် လႆႈဢွၵ်ႇမႃးၶေႃႈႁၢမ်ႈတႅၵ်ႇလႅင်းယဝ်ႉၼႆဢေႃႈ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈၸႂ်ႉၵွင်ႈသိတ်းၼမ်ႉႁႅင်းၼႃႇသေၵေႃႈ သိတ်းႁႂ်ႈပိူၼ်ႈထိုင်တီႈမၢတ်ႇၸဵပ်း ဢမ်ႇၼၼ်ၵေႃႈ လူတ်ႉၶိူင်ႈပိူၼ်ႈလူမ်ႉၵႂႃႇ ပဵၼ်ၽေးၵိုင်ႉၵၢင်ႉၵႂႃႇ ပေႃးဝႃႈၼႆၸိုင် တေၸၢင်ႈၺႃးမႂ်ငိုၼ်း တေၸၢင်ႈၺႃးၶွၵ်ႈဢမ်ႇပူၼ်ႉ 2 ပီ မႂ်ငိုၼ်းဢမ်ႇပူၼ်ႉ 4,000 ဝၢတ်ႇ ႁဵတ်းၼႆၶႃႈဢေႃႈ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈ သင်ဝႃႈႁဝ်းၶႃႈဢဝ်ၼမ်ႉဝူၺ်ႇႁၢင်ႈ မိူၼ်ၸိူင်ႉၼင်ႇ ၼမ်ႉၼႂ်းၼမ်ႉႁွင်ႈ တီႈဢၼ်မၼ်းဝူၺ်ႇႁၢင်ႈ မၼ်းမီးပႃးသၢၼ်ၶေႇမီႇႁႃႉ သင်ႁႃႉ ပေႃးဝႃႈႁူတ်းသႂ်ႇပိူၼ်ႈၵေႃႈ ႁဵတ်းႁႂ်ႈပိူၼ်ႈၽိဝ်ၼိူဝ်ႉၼင် လွၵ်ႈမၢတ်ႇၵႂႃႇႁႃႉ ဢဝ်ဢမ်ႇယူႇလီၵႂႃႇႁႃႉလႄႈ ၸိူဝ်းၼႆႉၵေႃႈ တေၸၢင်ႈၺႃးတူဝ်တၢမ်ႇမိူၼ်ၵၼ်ၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၶႃႈတေလႆႈၾၢင်ႉတႄႉ ပေႃးဝႃႈႁဝ်းၶႃႈၶႂ်ႈၸႂ်ႉၵွင်ႈသိတ်းၼမ်ႉၵေႃႈ ၸႂ်ႉဢၼ်ယူဝ်းယူဝ်းၵူၺ်းၶႃႈၼေႃႈ ယႃႇပေဢဝ်ဢၼ်ႁႅင်းၼႃႇပူၼ်ႉတီႈၼႆၶႃႈ။ ယဝ်ႉၵေႃႈ ႁႂ်ႈဢဝ်ၼမ်ႉမူတ်းသႂ်ၼႆႉႁူတ်းပိူၼ်ႈၼႆၼေႃႈ ယႃႇပေၵႂႃႇဢဝ်ၼမ်ႉဝူၺ်ႇၼမ်ႉႁၢင်ႈ ၼမ်ႉၸိူဝ်းၼႆႉမႃးႁူတ်းပိူၼ်ႈၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈၶေႃႈထီႉသီႇၶႃႈ ယႃႇပေၵႂႃႇဝၵ်ႉၵႂႃႇတၢဝ်းပိူၼ်ႈလႃးလႃးၼႆၶႃႈၼေႃႈ။ ပေႃးဝႃႈႁွတ်ႈထိုင်မႃးၶိင်ႇၶၢဝ်းလိူၼ် 5 ၼေႃႈ ႁဝ်းၶႃႈၵႂႃႇလႄႇၵႂႃႇလဵၼ်ႈၼမ်ႉ ၼႂ်းၵႄႈၵူၼ်းၼမ်ၵူၼ်းလၢႆၼေႃႈ ႁဝ်းၶႃႈၵေႃႈတေႁၼ်သၢဝ်သၢဝ်ၶဝ်သင်ၶဝ်ၸိူဝ်းၼႆႉၶႃႈ။ ႁဝ်းၶႃႈယႃႇပေဢဝ်မိုဝ်းႁဝ်းၶႃႈၼႆႉၵႂႃႇတၢဝ်း ၵႂႃႇတၢဝ်းဢႅဝ်ပိူၼ်ႈႁႃႉ ၼိူဝ်ႉၼင်ပိူၼ်ႈႁႃႉ ၵူၼ်ႈပိူၼ်ႈႁႃႉ သင်ႁႃႉၼႆၼႆႉ ယႃႇပေႁဵတ်းလႃးလႃးၼႆၶႃႈၼေႃႈ။ သင်ဝႃႈၼၢင်းယိင်းၶဝ် ဢမ်ႇၽွမ်ႉႁေၵေႃႈ တိူင်ႇလၢတ်ႈ ပေႃးဝႃႈၼႆၸိုင် တေၸၢင်ႈၺႃးဢဝ်တၢင်းၽိတ်းၼႆၶႃႈ။ ဢၼ်ၼႆႉၵေႃႈ မီးပၵ်းပိူင်မၢႆမီႈဝႆႉၵမ်းသိုဝ်ႈၼႆၶႃႈၼေႃႈ။ တေၸၢင်ႈၺႃးတၢမ်ၶွၵ်ႈ ဢမ်ႇပူၼ်ႉ 10 ပီ မႂ်ငိုၼ်းဢမ်ႇပူၼ်ႉ 200,000 ၼႆၼေႃႈ။ ဢမ်ႇၼၼ်ၵေႃႈ တင်းၺႃးတၢမ်ၶွၵ်ႈလႄႈ ၺႃးမႂ်ငိုၼ်းလူးၵွၼ်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ လွင်ႈယႂ်ႇတႄႉတႄႉၼေႃႈ။ ၶႂ်ႈႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်ၶႃႈ။ တူဝ်တၢမ်ႇမၼ်းၼၵ်းၼႃၶႃႈၼေႃႈ။ တွၼ်ႈတႃႇပီႈၼွင်ႉၶႃႈ တီႈလဵၼ်ႈၼမ်ႉတီႈၼႂ်းမိူင်းထႆးၶႃႈၼေႃႈ ၵေႃႈႁႂ်ႈလႆႈၾၢင်ႉၼမ်ၼမ်ၶႃႈၼေႃႈ။ မိူင်းပိူၼ်ႈမီးပၵ်းမီးပိူင်ၶႃႈၼေႃႈ။ ၵမ်းၵႂႃႇယိပ်းသၢဝ် ၵႂႃႇတၢဝ်းသၢဝ်ဢွၼ်ႇၼႆႉ ဢမ်ႇသင်ထုၵ်ႇဢဝ်ၸဝ်ႈၵဝ်ႇလႆႈတူၵ်းၶွၵ်ႈ ဢၼ်ႁူဝ်ပီမိူင်းမၼ်း ဢၼ်ၸွမ်းၼင်ႇပၵ်းပိူင်ၼႆႉ ပိူၼ်ႈတႅမ်ႈဝႆႉၵမ်းလဵဝ်ၶႃႈၼေႃႈ။ ဢမ်ႇပူၼ်ႉ 10 ပီ မႂ်ငိုၼ်းဢမ်ႇပူၼ်ႉ 200,000 ၼႆႉ မၼ်းၵေႃႈဢမ်ႇသွၼ်ႇဝႃႈဢေႇၶႃႈၼႃႇ။ လႆႈယၢပ်ႇၽိုတ်ႇယူႇ တင်းႁိုင်ယဝ်ႉႁဵတ်းၼႆၶႃႈၼေႃႈ။ ၵွပ်ႈၼၼ်လႄႈ ႁႂ်ႈလႆႈသတိၵၼ်ၼမ်ၼမ် သျႄးၵႂႃႇၼမ်ၼမ်ၶႃႈ ပီႈၼွင်ႉႁဝ်း။ ၵေႃႈဢၼ်ၶေႃႈဢၼ်တီႈႁဝ်းၶႃႈ ၵိုင်ႇလီလႆႈႁဵတ်းၼႆႉၼႆၼေႃႈ ႁဝ်းလူဝ်ႇလႆႈမီးလွင်ႈပိၼ်ႇပၢႆႇၼပ်ႉယမ်ၵၼ်ၼေႃႈ။ ယႃႇပေလူမဝ်ၵၼ် ယႃႇပေလႃႈလီႈၵႂႃႇ တၢဝ်းၵႂႃႇယိပ်းပိူၼ်ႈၼႃႇၼေႃႈ။ သင်ဝႃႈဢမ်ႇၸႂ်ႈ မေးၸဝ်ႈၵဝ်ႇႁႃႉ သၢဝ်ၸဝ်ႈၵဝ်ႇႁႃႉၼႆ ၸိူဝ်းၼႆႉ ယႃႇပေၵႂႃႇတိူဝ်ႉၵႂႃႇယိပ်းၼၢင်းယိင်းတၢင်ႇၵေႃႉလႃးလႃးၼႆၶႃႈၼေႃႈ။ ၵွပ်ႈၼၼ်လႄႈ ႁႂ်ႈမီးလွင်ႈယႄႇငႄႈ ႁႂ်ႈလႆႈသတိပႃးလွင်ႈၸိူဝ်းၼႆႉၼႆၶႃႈ။ ၵေႃႈလႆႈမႃးထႅင်ႈၶေႃႈထီႉႁႃႈၶႃႈၼေႃႈ။ ၶၢႆဢမ်ႇၼၼ်ၵေႃႈ ၵိၼ်ဢႅဝ်ႇၵေႃႇႁေႃးပၼ်လုၵ်ႈဢွၼ်ႇၼႆၼေႃႈ။ လၢၼ်ႉလႂ်သေဢမ်ႇဝႃႈၼႆၶႃႈ သင်ဝႃႈၶၢႆလဝ်ႈ ၶၢႆဢႅဝ်ႇၵေႃႇႁေႃးပၼ်လုၵ်ႈဢွၼ်ႇ ဢႃႇယု 20 ပီလူင်းတႂ်ႈ ပေႃးဝႃႈၼႆၸိုင် တေၸၢင်ႈၺႃးတူတ်ႈတၢမ်ၶႃႈၼေႃႈ။ တူၵ်းၶွၵ်ႈဢမ်ႇပူၼ်ႉ 1 ပီ ယဝ်ႉၵေႃႈ မႂ်ငိုၼ်းဢမ်ႇပူၼ်ႉ 20,000 ဝၢတ်ႇၼႆၶႃႈဢေႃႈ။ ႁူမ်ႈပႃးထိုင် သင်ဝႃႈၶၢႆလဝ်ႈဢႅဝ်ႇၵေႃႇႁေႃး ၼႂ်းပိုၼ်ႉတီႈဢၼ်ႁၢမ်ႈၶၢႆ ဢၼ်ၼၼ်ႉၵေႃႈ တေၸၢင်ႈၺႃးၶွၵ်ႈ ဢမ်ႇပူၼ်ႉ 6 လိူၼ် မႂ်ငိုၼ်းဢမ်ႇပူၼ်ႉ 10,000 ဝၢတ်ႇ ၸိူင်ႉၼႆ။ မိူဝ်ႈလဵဝ်ၼႆႉ ၸဝ်ႈၼႃႈတီႈၶဝ် ပိူၼ်ႈတေၶဵင်ႈၶႅင်ၵူတ်ႇထတ်းၼႆၶႃႈၼေႃႈ။ ပိူၼ်ႈၵေႃႈတေထတ်းတူၺ်းပႃး သင်ဝႃႈႁူပ်ႉထူပ်းႁၼ်ဝႃႈ ဢမ်ႇၸွမ်းပိူင်ၼႆၵေႃႈ တေၸၢင်ႈၺႃးဢဝ်တၢင်းၽိတ်းပႃး ႁဵတ်းၼႆၶႃႈဢေႃႈ။ လွင်ႈဢၼ်လီလႆႈၾၢင်ႉတႄႉၵေႃႈ ပေႃးဝႃႈပဵၼ်လုၵ်ႈဢွၼ်ႇ ဢႃႇယုတႅမ်ႇလိူဝ်သေ 20 ပီမႃးသိုဝ်ႉ ပေႃးဝႃႈၼႆၸိုင် ယႃႇပေၶၢႆပၼ်လႃးလႃးၼႆၶႃႈ။ လူဝ်ႇလႆႈၸွႆႈတူၺ်းပၼ်ပႃးၶႃႈၼေႃႈ လုၵ်ႈဢွၼ်ႇ ယႃႇႁႂ်ႈၶဝ်မႃးၵိၼ်လဝ်ႈၵိၼ်ဢႅဝ်ႇၵေႃႇႁေႃးၼၼ်ႉၼႃႇၼေႃႈ ပေႃးဝႃႈဢႃႇယုဢမ်ႇပႆႇထိုင်ၼႆၶႃႈ။ ၶေႃႈထီႉႁူၵ်းၶႃႈ ႁၢင်ႈၶိူင်ႈပူၺ်ၼႃႇပူၼ်ႉတီႈ ႁဵတ်းၼႆၶႃႈဢေႃႈ။ မၢင်ၵေႃႉၵေႃႈ တေသႂ်ႇသိူဝ်ႈၶူဝ်း ပိတ်းပိတ်းပွတ်းပွတ်းၶႃႈၼေႃႈ။ ပေႃးဝႃႈၺႃးၼမ်ႉယဝ်ႉ ၺႃးပိူၼ်ႈႁူတ်းၼမ်ႉယဝ်ႉၵေႃႈ သမ်ႉပေႃးမၢင်လူင်ဝႆႉ ႁဵတ်းႁႂ်ႈမၼ်းပဵၼ်ၽၢင်ႁၢင်ႈတီႈဢမ်ႇပေႃးႁၢင်ႈလီမႃး ၸိူင်ႉၼႆၼႃႇ။ ဢၼ်ၼႆႉၵေႃႈ ၸၢင်ႈၺႃးမႂ်ငိုၼ်း ဢမ်ႇပူၼ်ႉ 5,000 ဝၢတ်ႇ ႁဵတ်းၼႆဢေႃႈ။ ၵွပ်ႈၼၼ်လႄႈ တိုၵ်းသူၼ်းထိုင်ၵူၼ်းတီႈတေၵႂႃႇလႄႇၵႂႃႇဢႅဝ်ႇၵႂႃႇလဵၼ်ႈၼမ်ႉၼႆႉ ပေႃးပဵၼ်လႆႈတႄႉၵေႃႈ ႁႂ်ႈလႆႈႁၢင်ႈၶိူင်ႈႁႂ်ႈမၼ်းၶႅမ်ႉ ၸိူင်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းၾိင်ႈၼႆႉၶႃႈၼႃႇ မၼ်းႁၢင်ႈလီၼႃႇၶႃႈၼေႃႈ။ ပိူၼ်ႈၵေႃႈတေၼုင်ႈသိူဝ်ႈၶူဝ်း မိူၼ်ၸိူင်ႉၼင်ႇ ပေႃးဝႃႈပဵၼ်ပီႈၼွင်ႉတႆးၼႆၵေႃႈ ၼုင်ႈၶူဝ်းတႆးသေလဵၼ်ႈၼမ်ႉၼႆ မၼ်းၵေႃႈႁၢင်ႈလီၼႃႇၼေႃႈ။ မိူၼ်ၼင်ႇပီႈၼွင်ႉၵူၼ်းပိုၼ်ႉမိူင်းၼႆ ပိူၼ်ႈၵေႃႈတေၼုင်ႈၶူဝ်းပိုၼ်ႉမိူင်းႁေၵေႃႈလဵၼ်ႈၼမ်ႉႁဵတ်းၼႆၶႃႈၼႃႇ။ ၸိူင်ႉၼင်ႇတီႈႁဝ်းၶႃႈႁၼ်တီႈၼႂ်းၶႅပ်းႁၢင်ႈၼႆႉ ၵွပ်ႈပိူဝ်ႈဝႃႈၾိင်ႈဢၼ်ၼႆႉ မၼ်းပဵၼ်ၾိင်ႈတီႈႁၢင်ႈလီၶႃႈၼေႃႈ။ ပေႃးဝႃႈၼုင်ႈပိတ်းပိတ်းပွတ်းပွတ်း ၼုင်ႈပူၺ်ဝႃႈႁၢင်ႈဝႃႈၼႆ မၼ်းၵေႃႈႁဵတ်းႁႂ်ႈၽၢင်ႁၢင်ႈၵေႃႈဢမ်ႇပေႃးႁၢင်ႈလီမႃး သေၵူၺ်းဢမ်ႇၵႃး တူဝ်ၸဝ်ႈၵဝ်ႇၵေႃႈ သမ်ႉၸၢင်ႈပဵၼ်ၽေးပႃး ႁဵတ်းၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထႅင်ႈၶေႃႈထီႉၸဵတ်းၼႆၶႃႈၼေႃႈ။ ယိုဝ်းၵွင်ႈၶိုၼ်ႈၾႃႉၼႆၶႃႈဝႃႈ မၢင်ၵေႃႉဝူၼ်ႉဝႃႈ ပေႃးထိုင်ၶၢဝ်းသွၼ်းၼမ်ႉမႃးၼႆႉ မီးလွင်ႈယိုဝ်းၵွင်ႈၶိုၼ်ႈၾႃႉၼႆ မိူၼ်ႁၢင်ႈၸိုဝ်ႈၸႂ်ႈလူင်ဝႆႉၼႆၼေႃႈ။ ၵူၺ်းၵႃႈဝႃႈ မၼ်းၽိတ်းပၵ်းပိူင်မၢႆမီႈ ၸိူင်ႉၼႆၶႃႈၼႃႇ။ ၵွပ်ႈၼၼ်လႄႈ ဢမ်ႇၵိုင်ႇလီလႆႈႁဵတ်းၼႆၶႃႈ။ သင်ဝႃႈ ယိုဝ်းၵွင်ႈၶိုၼ်ႈၾႃႉဝႃႈ ဢမ်ႇၼၼ်ၵေႃႈ ပွႆႇသဵင်ၸုတ်ႇမူၵ်ႇတႅၵ်ႇ တူင်ႉတူင်ႉတၢင်းတၢင်းလႄႈ ၸိူင်ႉၼႆ ဢၼ်ၼႆႉၵေႃႈ ၸၢင်ႈၺႃးမႂ်ငိုၼ်းလႄႈ ၺႃးတၢမ်ၶွၵ်ႈမိူၼ်ၵၼ် ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ လမ်ႇလွင်ႈယဝ်ႉၵေႃႈ လွင်ႈယႂ်ႇတႄႉတႄႉၼႆၶႃႈၼေႃႈ။ လွင်ႈဢၼ်တီႈႁဝ်းၶႃႈ ဢမ်ႇၵိုင်ႇလီလႆႈႁဵတ်းၶႃႈ။ ၵမ်းၼႆႉ ႁဝ်းၶႃႈမႃးထႅင်ႈတွၼ်ႈၼိုင်ႈၼႆၶႃႈၼေႃႈ။ ႁဝ်းၶႃႈသမ်ႉတေလႆႈႁၢင်ႈႁႅၼ်းၸိူင်ႉႁိုဝ် တေထိုင်ၶၢဝ်းသွၼ်းၼမ်ႉယဝ်ႉ ထႅင်ႈဢမ်ႇလၢႆဝၼ်းၵူၺ်းယဝ်ႉၶႃႈၼေႃႈ။ ၶေႃႈထီႉၼိုင်ႈၶႃႈ ႁဝ်းလူဝ်ႇလႆႈထတ်းတူၺ်းတူဝ်ၸဝ်ႈၵဝ်ႇ ပၢႆးယူႇလီႁဝ်းၼေႃႈ ဝႃႈႁဝ်းၸွင်ႇယူႇလီၵိၼ်ဝၢၼ် ၸွင်ႇႁဝ်းမီးတၢင်းပဵၼ်ၸပ်းတူဝ် လႄႈၸိူဝ်းၼႆႉ။ ပေႃးဝႃႈႁဝ်းၶႃႈတေဢွၵ်ႇတႃႈဢွၵ်ႇတၢင်းၵေႃႈ ဢဝ်ယႃႈယႃၼႆႉ ၸပ်းထူင်ၸပ်းထူင် ၸပ်းလူတ်ႉၵႃးႁဝ်းၶႃႈ ၵႂႃႇပႃးၸွမ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈထိုင်မႃးၶၢဝ်းၼႆႉၵေႃႈ တေဢွၼ်ၵၼ်ၵႂႃႇလႄႇၵႂႃႇဢႅဝ်ႇ ဢွၵ်ႇၶၢဝ်းတၢင်းၵႆၵၼ် ၸိူင်ႉၼႆၶႃႈၼေႃႈ။ ၵမ်းၼႆႉ ၶေႃႈထီႉသွင်ၶႃႈ လိူၵ်ႈသိူဝ်ႈၶူဝ်းဢၼ်ၵိုင်ႇငၢမ်ႇၸွမ်းႁဝ်း မိူၼ်ၸိူင်ႉၼင်ႇဝႃႈ မၼ်းႁႅင်းငၢႆႈ မၼ်းမႆႈၼႃႇပူၼ်ႉတီႈ ယဝ်ႉၵေႃႈ မၼ်းပွႆႇပူၼ်ႉတီႈ လႄႈၸိူဝ်းၼႆႉၶႃႈ။ ၶေႃႈထီႉသၢမ်ၶႃႈ လူဝ်ႇလႆႈသတိပႃး ၶူဝ်းၶွင်ဢၼ်မီးၵႃႈၶၼ်ၼေႃႈ ၶူဝ်းၶွင်ငိုၼ်းၶမ်းဝႃႈသင်ဝႃႈၸိူဝ်းၼႆႉ ပေႃးဝႃႈထိုင်မႃးၶိင်ႇၶၢဝ်းပွႆးၼႆႉ မၢင်ၵေႃႉၵေႃႈၶမ်းႁၢႆ မၢင်ၵေႃႉၵေႃႈငိုၼ်းႁၢႆလႄႈ ၸိူဝ်းၼႆႉၵေႃႈ မၼ်းၵေႃႈသမ်ႉၸၢင်ႈမီးၼေႃႈ။ ၵွပ်ႈၼၼ်လႄႈ ႁႂ်ႈလႆႈၾၢင်ႉပႃးလွင်ႈၸိူဝ်းၼႆႉၼႆၶႃႈ။ ၵမ်းၼႆႉ ၶေႃႈထီႉသီႇၶႃႈ လုမ်းလႃးတူၺ်းထိုင် ၽိဝ်ၼိူဝ်ႉၼင်လႄႈ မၢၵ်ႇတႃၸဝ်ႈၵဝ်ႇၶႃႈၼေႃႈ။ တႃးပၼ်ၶရိမ်းႁႄႉလႅတ်ႇသေၼႆၶႃႈ။ ဢဝ်ယဝ်ႉၵေႃႈ သႂ်ႇမၢၼ်ႇတႃပၼ် ပေႃးဝႃႈလႅတ်ႇမႆႈၵႅမ်ၼႃႇၼႆၶႃႈ။ ႁဵတ်းသင်လႄႈဝႃႈၼၼ်ၼႆ ဢၼ်တီႈသႂ်ႇမၢၼ်ႇတႃၼႆႉ မၼ်းတေႁႄႉလႆႈလႅတ်ႇဢၼ်ၵႅမ်ၵူၺ်း ဢမ်ႇၵႃး ႁႄႉပၼ်ပႃးထႅင်ႈၼမ်ႉဝူၺ်ႇႁၢင်ႈ ၼင်ႇႁိုဝ်တေဢမ်ႇၶဝ်ႈတႃႁဝ်းၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶႃႈၼေႃႈ။ မၢင်ၵေႃႉၵေႃႈ သမ်ႉၶႂ်ႈလဵၼ်ႈၼမ်ႉၼေႃႈ သမ်ႉတေလႆႈလဵၼ်ႈၸိူင်ႉႁိုဝ် ၼင်ႇႁိုဝ်ပေႃးတေလွတ်ႈၽေးၼႆၶႃႈ။ ၶေႃႈထီႉၼိုင်ႈၶႃႈ ႁဝ်းၶႃႈလူဝ်ႇလႆႈတူၺ်းပိုၼ်ႉတီႈ ဢၼ်ႁဝ်းၶႃႈတေၵႂႃႇလဵၼ်ႈၼမ်ႉၼၼ်ႉ ဝႃႈၸွင်ႇမၼ်းလွတ်ႈၽေး ၸွင်ႇမၼ်းၼမ်ႉမၼ်းၸွင်ႇလိုၵ်ႉၼႆ ႁႂ်ႈလႆႈသတိပႃးၶႃႈၼေႃႈ။ ၵူၼ်းတီႈတေဢဝ်လုၵ်ႈဢွၼ်ႇၵႂႃႇလဵၼ်ႈၸိူင်ႉၼႆၵေႃႈၼေႃႈ။ ၵမ်းၼႆႉ ၶေႃႈထီႉသွင်ၼႆၶႃႈ ယႃႇပေႁူတ်းၼမ်ႉသႂ်ႇပိူၼ်ႈ လႃႈလီႈႁူတ်းလူင်းသႂ်ႇပိူၼ်ႈၼေႃႈ။ လူဝ်ႇလႆႈမီးလွင်ႈပဵၼ်ပၢႆၼပ်ႉယမ် သင်ဝႃႈပိူၼ်ႈဢမ်ႇၶႂ်ႈလဵၼ်ႈၼမ်ႉ ပိူၼ်ႈဢမ်ႇၶႂ်ႈယမ်းၼမ်ႉၵေႃႈ ယႃႇပေၵႂႃႇတိုဝ်ႉသေႁူတ်းပိူၼ်ႈယူႇတိၵ်းတိၵ်းၼႆၶႃႈ။ ၶေႃႈထီႉသၢမ်ၶႃႈ ယႃႇပေၸႂ်ႉၵွင်ႈသိတ်းၼမ်ႉဢၼ်ႁႅင်းၼႆၼေႃႈ။ ထႅင်ႈၶေႃႈထီႉသီႇၼႆၵေႃႈ ယႃႇပေၵႂႃႇလဵၼ်ႈၼမ်ႉဢၼ်မီးၸမ်ၾႆးၾႃႉၶႃႈၼေႃႈ။ မိူၼ်ၸိူင်ႉမၢင်ပိုၼ်ႉတီႈၼႆႉ ပိူၼ်ႈတေႁဵတ်းႁၢင်ႈလီႁၢင်ႈငၢမ်းဝႆႉၸိူင်ႉၼႆ ၸႂ်ႉၾႆးသီၾႆးဝႃႈသင်ဝႃႈ ႁႂ်ႈၼႆမီးသၢႆၾႆးႁၢင်ႈၸိူင်ႉၼႆၵေႃႈ ယႃႇပေပေႃးၵႂႃႇၸမ်ၼႆၶႃႈ။ ထႅင်ႈၶေႃႈၼိုင်ႈ ၶေႃႈထီႉႁႃႈၵေႃႈ လုမ်းလႃးတူၺ်းထိုင်လုၵ်ႈဢွၼ်ႇတူဝ်ၸဝ်ႈၵဝ်ႇ မိူဝ်ႈၵႂႃႇလႄႇၵႂႃႇလဵၼ်ႈၼမ်ႉၼႆႉ ယႃႇပၼ်ၶၢတ်ႇသၢႆတႃၼႆၶႃႈၼေႃႈ။ ဢေႃႈ ႁဵတ်းသင်ၼႆ မၢင်ပွၵ်ႈမၢင်လႂ် မၼ်းတေၸၢင်ႈမီးလုၵ်ႈဢွၼ်ႇၸူမ်ၼမ်ႉဝႃႈ လုၵ်ႈဢွၼ်ႇတူၵ်းၼမ်ႉဝႃႈ လႄႈၸိူဝ်းၼႆႉၶႃႈ။ ၵမ်းၼႆႉမႃးထႅင်ႈၶေႃႈထီႉႁူၵ်းၼႆၶႃႈ ႁႂ်ႈလႆႈသတိပႃးလွင်ႈလဵၼ်ႈၼမ်ႉၼိူဝ်လူတ်ႉၼိူဝ်ၵႃးၼႆၶႃႈ။ ပေႃးဝႃႈတေပၼ်လုၵ်ႈလၢၼ်တူဝ်ၸဝ်ႈၵဝ်ႇလဵၼ်ႈၼမ်ႉၼိူဝ်လူတ်ႉၵႃးၼႆၵေႃႈ ႁႂ်ႈလႆႈတူၺ်းပၼ် ယဝ်ႉၵေႃႈ ႁႂ်ႈလႆႈႁဵတ်းဢၼ်ႁႄႉပၼ်လႄႈၸိူဝ်းၼႆႉၼေႃႈ ၼင်ႇႁိုဝ်လုၵ်ႈဢွၼ်ႇတေဢမ်ႇၸၢင်ႈယၢတ်ႇတူၵ်းၵႃးလႆႈႁဵတ်းၼႆၶႃႈ။ ဢၼ်ၼႆႉပဵၼ်တွၼ်ႈၼိုင်ႈ မၼ်းတေမီးပဵၼ်လၢႆတွၼ်ႈၶႃႈၼႃႇ။ ၵမ်းၼႆႉႁဝ်းၶႃႈမႃးတူၺ်းထႅင်ႈ ၽွင်းၶၢဝ်းသွၼ်းၼမ်ႉလိူၼ်ႁႃႈၼႆႉ သမ်ႉလူဝ်ႇလႆႈသတိပႃးလွင်ႈၽေးၽူႈလၵ်ႉၵူၼ်းၸူၼ်ၼႆၶႃႈဢေႃႈ။ ႁႂ်ႈလႆႈၾၢင်ႉသတိၵူၼ်းပႅၵ်ႇၼႃႈၶႃႈ။ ၽွင်းၵူၼ်းၼမ်ၵူၼ်းၵိုၼ်းၼႆႉ မၼ်းတေၸၢင်ႈမီးၵူၼ်းယွၵ်ႇလႅၼ် ၵူၼ်းၵဝ်းၶဝ်ၸိူဝ်းၼႆႉၶႃႈၼႃႇ မႃးလၵ်ႉဢဝ်ၶူဝ်းၶွင်ငိုၼ်းၶမ်းပီႈၼွင်ႉႁဝ်းၶႃႈ။ ဢမ်ႇဝႃႈတေပဵၼ်သၢႆၶေႃးမုင်းၶူၺ်းဝႃႈ ၾူၼ်းဝႃႈ ငိုၼ်းဝႃႈၸိူဝ်းၼႆႉ ၵေႃႈႁႂ်ႈလႆႈသတိပႃးၶႃႈ။ ၶေႃႈထီႉသွင်ၼႆႉၵေႃႈ ယႃႇပေၵႂႃႇၼႂ်းပိုၼ်ႉတီႈဢၼ်ဢမ်ႇပေႃးမီးၵူၼ်းၼမ် ပိုၼ်ႉတီႈဢၼ်ၸဝ်ႈၵဝ်ႇႁၼ်ဝႃႈမၼ်းလွတ်ႈၽေးၶႃႈၼေႃႈ။ ၶၢဝ်းၵၢင်ၶမ်ႈၵၢင်ၶိုၼ်းၸိူဝ်းၼႆႉၵေႃႈ ႁႂ်ႈလႆႈသတိ သင်ဝႃႈၵႂႃႇၵေႃႈ ႁႂ်ႈၵႂႃႇၵၼ်လၢႆၵေႃႉ ယႃႇပေၵႂႃႇၵေႃႉလဵဝ်ၼႆၶႃႈ။ ၶေႃႈထီႉသၢမ်ၼႆႉၶႃႈ သင်ၸိူဝ်ႉၼင်ႇဝႃႈ ထုၵ်ႇၺႃးပိူၼ်ႈလူလၢႆ မႃးလုပ်ႈမႃးၵမ် ပေႃးဝႃႈၼႆၸိုင် ႁႂ်ႈလႆႈႁိပ်ႈၼႅတ်ႈ တိူင်ႇလၢတ်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၵမ်းလဵဝ် ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ။ သင်ဝႃႈႁဝ်းၶႃႈလဵၼ်ႈၼမ်ႉယဝ်ႉၼႆၸိုင် ၶေႃႈထီႉၼိုင်ႈၶႃႈ ႁႂ်ႈႁဝ်းၶႃႈႁိပ်ႈၼႅတ်ႈဢၢပ်ႇၼမ်ႉ ပဵၼ်ႇသိူဝ်ႈၶူဝ်းၵမ်းလဵဝ်ၶႃႈ။ ၼင်ႇႁိုဝ်တေႁဵတ်းႁႂ်ႈႁဝ်းၶႃႈဢမ်ႇပဵၼ်ဝတ်း ယဝ်ႉၵေႃႈ ၽိဝ်ၼိူဝ်ႉၼင်ႁဝ်းၵေႃႈ တေဢမ်ႇလႆႈႁပ်ႉၽွၼ်းတုမ်ႉယွၼ်ႈ ၼမ်ႉဢၼ်ႁဝ်းၵႂႃႇလဵၼ်ႈၼၼ်ႉ မၼ်းၵေႃႈမီးၵူၼ်းတင်းၼမ်တင်းလၢႆ တီႈပိူၼ်ႈမႃးလဵၼ်ႈၸိူင်ႉၼႆဢေႃႈ။ ထႅင်ႈၶေႃႈထီႉသွင်ၵေႃႈ လိုဝ်ႈႁိုဝ်ပၼ်ႁႂ်ႈပဵင်းပေႃးၼႆၶႃႈဢေႃႈ။ ၽွင်းၶၢဝ်းသွၼ်းၼမ်ႉသၢင်းၵျၢၼ်ႇၼႆႉၶႃႈၼေႃႈ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ် လွတ်ႈၽေး မီးတၢင်းသိူဝ်းၶႃႈၼေႃႈ မီးတၢင်းသိူဝ်းသေ ဝၢႆးသၢင်းၵျၢၼ်ႇယဝ်ႉၵေႃႈ ႁႂ်ႈမီးလွင်ႈပဵင်းပေႃး ႁၢၼ်ႉၸႂ်မူၼ်ႈသိူဝ်းသေၵမ်းၼႆၶႃႈ။ ၼင်ႇႁိုဝ်တေဢမ်ႇပဵၼ် ဝၢႆးသၢင်းၵျၢၼ်ႇယဝ်ႉ ၵုမ်ႇၶီငဝ် ၸႂ်လဵၵ်ႉၶေႃးၶူမ် မွင်ၸႂ်ၸွမ်း ၼႆၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ ၽေးၵိုင်ႉၵၢင်ႉဝႃႈ ၽေးသင်သေဢမ်ႇဝႃႈၶႃႈၼေႃႈ မိူဝ်ႈမၼ်းဢမ်ႇပႆႇပဵၼ်ၵူၺ်း တီႈဢၼ်ႁဝ်းၶႃႈတေၸၢင်ႈသတိလႆႈ ႁႄႉၵင်ႈလႆႈ ပေႃးဝႃႈမၼ်းပဵၼ်ယဝ်ႉၼႆၵေႃႈ မၼ်းဢမ်ႇၸၢင်ႈႁဵတ်းၸိူင်ႉႁိုဝ်ယဝ်ႉၼႆၶႃႈ။ ၵွပ်ႈၼၼ်လႄႈ မိူဝ်ႈဢမ်ႇပႆႇပဵၼ် မိူဝ်ႈပႆႇထိုင်ၼၼ်ႉၼႆ ႁႂ်ႈလႆႈသတိၵၼ်ၼမ်ၼမ်ၼၼ်ႉ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ ၶေႃႈမုၼ်းၼႆႉၶႃႈ လႆႈပိုၼ်မႃးတီႈႁွင်ႈၵၢၼ်ၶၢဝ်ႇ ထႆး PBS ဢွၵ်ႇဝႆႉၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။